မႂ်ႇသုင်ၶႃႈ။ ၼႆႉၵေႃႈ လႆႈၶူဝ်းသွင်ႇၶွင်လီ ၶူးဝႃးပေႃႈသိၼ်ၼမ်ႉၶႃႈ မႃးၼႄပီႈၼွင်ႉၶဝ်ထႅင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လဵၼ်ၼိူဝ်ႉငိုၼ်း ၼိူဝ်ႉငိုၼ်းတႄႉၶႃႈၼႃႇ။ ပဵၼ်လဵၼ်ၼိူဝ်ႉငိုၼ်း ႁၢင်ႈၶူးဝႃးပေႃႈသိၼ်ၼမ်ႉၶႃႈ။ လဵၼ်လုၼ်ႈၼႆႉ ႁွင်ႉဝႃႈ လုၼ်ႈၽြႃးပထၢၼ်းၽွၼ်းၼႆၶႃႈၼေႃႈ။ ၶူင်းၼိူဝ်ပၼ်ၽွၼ်း ဢၼ်ၼၼ်ႉၼႃႇ ပဵၼ်ၼိူဝ်ႉငိုၼ်းတႄႉၶႃႈ။ မၼ်းၸဝ်ႈၸုၵ်းယိပ်းဝီး မီးၼမ်ႉတဝ်ႈ လုတ်ႈငိုၼ်းလုတ်ႈၶမ်းၶႃႈၼႃႇ။ တၢင်းလင်ၵေႃႈ တေပဵၼ်ႁၢင်ႈၸဝ်ႈမႄႈၵူၼ်းဢိမ်း ႁဵင်မိုဝ်း ၽၼ်းမိုဝ်းၶႃႈၼေႃႈ။ ဢၼ်ၼႆႉၵေႃႈ ဢွၵ်ႇတီႈဝတ်ႉၽြႃးထၢတ်ႈလွႆဝဵင်းၵႅဝ်ႈၶႃႈ။ မီးၼမ်ႇပိူဝ်ႇၶူတ်ႉတွၵ်ႇၶႃႈ 128 ၶႃႈၼႃႇ။ ပဵၼ်ၼိူဝ်ႉငိုၼ်းတႄႉၶႃႈ။ ဢၼ်ၼႆႉၵေႃႈ သၢင်ႈဢွၵ်ႇမႃးဢေႇၶႃႈ။ သင်ဝႃႈပီႈၼွင်ႉၶဝ်သူၼ်ၸႂ် ၶႂ်ႈဢဝ်သွင်ႇပဵၼ်ၶူဝ်းသွင်ႇ ၽၢႆႇၵတ်းၽၢႆႇယဵၼ် ၽၢႆႇမဵတ်ႉတႃႇ ၽၢႆႇၸူၵ်ႈလၢပ်ႈ ၽၢႆႇၼႃႈတီႈၵၢၼ်ငၢၼ်း ပိုင်ႈႁူမ်ႈပိုင်ႈၽွႆး ပႃႇရမီႇၶူးဝႃးပေႃႈသိၼ်ၼမ်ႉၶႃႈ ၸိုင် ၵပ်းသိုပ်ႇမႃးလႆႈၶႃႈ။ ႁပ်ႉပၵၼ်လဵၼ်တႄႉၶႃႈၼႃႇ။ ၽၢၼ်ႇၵၢၼ်သၢင်ႈၸႂ်ပုၵ်ႇသဵၵ်ႇၶႃႈၼႃႇ။ ပႃးဢႅပ်ႇပႃးၵွင်ႇမၼ်းၶႃႈ။ ၶႃႈ ၵပ်းသိုပ်ႇမႃးလႆႈၶႃႈ။ မႂ်ႇသုင်ၶႃႈ။